ၸဝ်ႈၸၢႆးၶၢင်ႇၶူၵ်ႉ။ မီးမိူင်းလူင်မိူင်းၼိုင်ႈ ၶဝ်ႈၼမ်ႉတၢင်းၵိၼ်လိူင်ႇမၢၵ်ႈ တဵမ်ထူၼ်ႈၵူႈၸိူဝ်ႉၵူႈလွင်ႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢွၼ်ၵၼ်မီးတၢင်းသိူဝ်း။ ဝၢၼ်ႈမိူင်းၼၼ်ႉ ၵႂၢင်ႈယႂ်ႇတႄႉတႄႉဝႃႈဝႃႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢုပ်ႉပိူင်ႇဝၢၼ်ႈမိူင်း ၸွမ်းတြႃးၽဵင်ႇပဵင်း။ မိူင်းၼႆႉမီးၸိုဝ်ႈဝႃႈ မိူင်းသုဝၼ်ႇၼ။ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ႁူမ်ၸူမ်းၸွမ်း ပႃႇရမီႇၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶဝ်။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းၼၼ်ႉ မီးၸိုဝ်ႈဝႃႈ ၸဝ်ႈႁေႃၶမ်းလႃႇထ။ မၼ်းၸဝ်ႈမီးလုၵ်ႈၸၢႆးယူႇသွင်ပႃး၊ ပႃးပီႈမီးၸိုဝ်ႈဝႃႈ သုဝၼ်ႇၼရၢတ်ႈ၊ ပႃးၼွင်ႉမီးၸိုဝ်ႈဝႃႈ သုဝၼ်ႇၼသူတ်ႈ။ တင်းသွင်ပီႈၼွင်ႉ မေႃႁၵ်ႉၵၼ်တႄႉတႄႉ။ သုဝၼ်ႇၼရၢတ်ႈၵေႃႉပီႈၼၼ်ႉ မိူဝ်ႈဢႃႇယုမၼ်းၸဝ်ႈ ၸမ်ၶဝ်ႈၼႂ်းပၢၼ်မၢဝ်ႇၼုမ်ႇဢွၼ်ႇၼၼ်ႉ မေႃတွၵ်ႇၶဝ် တွၵ်ႇလၢမ်းဝႆႉဝႃႈ ၸဝ်ႈၸၢႆးသုဝၼ်ႇၼရၢတ်ႈ တေလႆႈထူပ်းလွင်ႈၵၢမ်ႇႁၢႆႉႁၢဝ်ႈႁႅင်း တေလႆႈဢွၵ်ႇဝၢၼ်ႈဢွၵ်ႇမိူင်းၼႆယဝ်ႉ။ ၵူၺ်းၵႃႈ တေလႆႈပွၵ်ႈမိူင်းၸဝ်ႈၵဝ်ႇၶိုၼ်း ဝၢႆးသေၵေႇဝူတ်ႈၵၢမ်ႇႁၢႆႉလူင်ၼၼ်ႉယဝ်ႉ တေၶိုၼ်းပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢၼ်ယိင်ႈယႂ်ႇၼႂ်းဝၼ်းမိူဝ်းၼႃႈ။ မိူဝ်ႈၸဝ်ႈၼိူဝ်ႁူဝ်လႃႇထပေႃႈၶဝ် လႆႈႁူႉလွင်ႈမေႃတွၵ်ႇၶဝ်တွၵ်ႇယဝ်ႉ မၼ်းၸဝ်ႈပဵၼ်ဢၼ်ၸႂ်ဢမ်ႇလီတႄႉတႄႉ။ မၼ်းၸဝ်ႈၶတ်းၸႂ်ႁႃလွၵ်းလၢႆးႁႄႉၵင်ႈၵူႈၸိူဝ်ႉၵူႈလွင်ႈ တွၼ်ႈတႃႇလုၵ်ႈၸၢႆးလူင် သုဝၼ်ႇၼရၢတ်ႈတႄႉ ဢမ်ႇပေႃးမီးလွင်ႈၶမ်ၸႂ်သင်ၵႃႈႁိုဝ်။ မၼ်းပဵၼ်လွင်ႈဢၼ်တွၵ်ႇလၢမ်းဢဝ်ၵူၺ်း ဢမ်ႇမီးလွင်ႈတၢင်းသင် ဢၼ်တေႁဵတ်းႁႂ်ႈမၼ်းလႆႈဢွၵ်ႇၽၢတ်ႇယၢၼ်ဝၢၼ်ႈမိူင်းဝႃႈၼႆ။ မၼ်းၸဝ်ႈၸင်ႇပၼ်ႁႅင်းၸႂ် ပေႃႈလႄႈၼွင်ႉၸၢႆးဝႃႈ ပဵၼ်လွင်ႈတွၵ်ႇလၢမ်းဢဝ်ၵူၺ်း ပေႃးဝူၼ်ႉၼမ်ၵေႃႈ တေပဵၼ်လွင်ႈၶမ်ၸႂ်လၢႆလၢႆၼႆယူႇ။ ၶၢဝ်းယၢမ်းၵေႃႈလႅၵ်ႈလၢႆႈပူၼ်ႉၵႂႃႇ သုဝၼ်ႇၼရၢတ်ႈၵေႃႈ ပူၼ်ႉပၢၼ်မၢဝ်ႇၼုမ်ႇဢွၼ်ႇမႃးႁိုင်ယဝ်ႉ။ ၵူၺ်းၵႃႈ ဢမ်ႇပဵၼ်ၸွမ်းၼင်ႇဢၼ်မေႃတွၵ်ႇၶဝ်တွၵ်ႇလၢမ်းဝႆႉ ဢွၼ်ၵၼ်ယူႇၵႂႃႇမူၼ်ႈမူၼ်ႈသိူဝ်းသိူဝ်း ၼင်ႇပၵ်းၵဝ်ႇပိူင်ၵဝ်ႇ။ ၵႆဢွၵ်ႇၵႂႃႇတၢင်းၼႃႈဝၼ်းဢွၵ်ႇ မိူင်းသုဝၼ်ႇၼၼၼ်ႉ ၸင်ႇတေမီးသေမိူင်းယူႇသွင်မိူင်း။ မိူင်းၼိုင်ႈမီးၸိုဝ်ႈဝႃႈ ပထူမ်မၢတ်ႈ လႄႈ ထႅင်ႈမိူင်းၼိုင်ႈမီးၸိုဝ်ႈဝႃႈ မိူင်းၸၼ်ႇထသဵတ်ႇ။ တင်းသၢမ်မိူင်းၼႆႉ မိူၼ်ပဵၼ်ၼင်ႇမိူင်းပီႈမိူင်းၼွင်ႉၵၼ်။ မိူင်းပထူမ်မၢတ်ႈ လႄႈ မိူင်းၸၼ်ႇထသဵတ်ႇၼႆႉ ပဵၼ်မိူင်းဢၼ်လဵၵ်ႉသေ မိူင်းသုဝၼ်ႇၼ။ ၸင်ႇဝႆႉမိူၼ်မိူင်းသုဝၼ်ႇၼၼၼ်ႉ ပဵၼ်မိူၼ်ၼင်ႇမိူင်းပီႈ။ တင်းသွင်မိူင်း ၸင်ႇလႆႈသူင်ႇၶွင်ၽၢၵ်ႇတွၼ်ႈထိုင် မိူင်းသုဝၼ်ႇၼမၢတ်ႈ ယူႇၵူႈပီပီ ၼင်ႇႁိုဝ်တေၸမ်ၸႂ်ၵၼ်။ ၼႂ်းမိူင်းပထူမ်မၢတ်ႈၼၼ်ႉ ၸင်ႇတေမီးသေ ၸဝ်ႈယိင်းယူႇပႃးၼိုင်ႈ ႁၢင်ႈလီၽၢင်ငၢမ်းတႄႉတႄႉ။ ထိုင်တီႈၸဝ်ႈၸၢႆးတၢင်ႇဝၢၼ်ႈတၢင်ႇမိူင်းၶဝ် မဝ်းၸွမ်းမၼ်းယိင်း ပႃးၸဵမ်မိူင်းၸမ်လႄႈမိူင်းၵႆ ႁူမ်ႈပႃးၸဵမ်မိူင်းၸၼ်ႇထသဵတ်ႇ လႄႈ မိူင်းသုဝၼ်ႇၼ။ ၸဝ်ႈၸၢႆးသုဝၼ်ႇၼသူတ်ႈၼၼ်ႉ လႆႈၸႂ်ၸဝ်ႈယိင်းသွႆႈသႅင် ၸဵမ်မိူဝ်ႈၵေႃႉလဵၵ်ႉ။ ၸဝ်ႈၸၢႆးသုဝၼ်ႇၼရၢတ်ႈ သုဝၼ်ႇၼသူတ်ႈ လႄႈ တင်းၸဝ်ႈယိင်းသွႆႈသႅင်ၼႆႉ ပဵၼ်ၵေႃႉၵၼ်မႃး ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉ။ ၸဝ်ႈယိင်းသွႆႈသႅင် ပဵၼ်ၵူၼ်းဢဝ်ၸႂ်မၼ်းဝႃႈယူႇတႃႇသေႇ။ ၵူၺ်းၵႃႈ တင်းသၢမ်ၵေႃႉ ႁဵတ်းၵေႃႉၵၼ်မႃး တေႃႇထိုင်ပေႃးၵေႃႉယႂ်ႇ။ ၸဝ်ႈၸၢႆးသုဝၼ်ႇၼသူတ်ႈၼၼ်ႉတႄႉ လၵ်ႉႁၵ်ႉလႆႈၸႂ် ၸဝ်ႈယိင်းသွႆႈသႅင်မႃး ၸဵမ်မိူဝ်ႈၵေႃႉလဵၵ်ႉ တေႃႇပေႃးၵေႃႉယႂ်ႇယူႇ။ ၸဝ်ႈယိင်းသွႆႈသႅင် ဢမ်ႇလႆႈႁၵ်ႉၵေႃႉၼွင်ႉ မၼ်းယိင်းႁၵ်ႉလႆႈၸႂ်ၵေႃႉပဵၼ်ပီႈၸၢႆးလူင်ၵူၺ်း။ မၼ်းယိင်းၶတ်းၸႂ်ႁဵတ်းၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်ၸဝ်ႈၸၢႆးလူင်သုဝၼ်ႇၼရၢတ်ႈ တေႁၵ်ႉမၼ်းယိင်းလႄႈ ပဵၼ်တွၼ်ႈတႃႇမၼ်း။ ၸဝ်ႈၸၢႆးသုဝၼ်ႇၼရၢတ်ႈၵေႃႈ ႁူႉလီမိူၼ်ၵၼ်ဝႃႈ ၸဝ်ႈယိင်းသွႆႈသႅင်လႆႈၸႂ်မၼ်းၸၢႆး။ ၵူၺ်းၵႃႈ ၸဝ်ႈၸၢႆးတႄႉ ဝူၼ်ႉဝႃႈမၼ်းယိင်းပဵၼ်ၼွင်ႉသၢဝ်ပႃးၼိုင်ႈၵူၺ်း ဢမ်ႇဝူၼ်ႉသင်ၼမ်လိူဝ်သေၼၼ်ႉ။ ၵေႃႉပဵၼ်ၸဝ်ႈၸၢႆးသုဝၼ်ႇၼရၢတ်ႈၵေႃႈ ၶတ်းၸႂ်ႁဵတ်းႁႂ်ႈမၼ်းယိင်းလႆႈႁူႉႁၼ်ထိုင်တၢင်းႁၵ်ႉဢၼ်ၼွင်ႉၸၢႆးမၼ်းမီးတေႃႇၼိူဝ်ၸဝ်ႈယိင်း။ ၵူၺ်းၵႃႈ ၸဝ်ႈယိင်းၵေႃႈ ၶတ်းၸႂ်ဢမ်ႇယွမ်းၵၢၼ်ႉ ၼင်ႇႁိုဝ်တေလႆႈတူဝ်ၵေႃႉပဵၼ်ပီႈၸၢႆးမႃး။ ၸဝ်ႈယိင်းတေလႆႈၶိုၼ်ႈပဵၼ်ၸဝ်ႈၼၢင်းမႁေႇသီႇလူင် ၼႂ်းမိူင်းသုဝၼ်ႇၼ။ မိူဝ်ႈမၼ်းယိင်းၶတ်းၸႂ်ႁဵတ်းၵူႈၸိူဝ်ႉၵူႈလွင်ႈယဝ်ႉ ၸဝ်ႈၸၢႆးၵေႃႈဢမ်ႇသူၼ်ၸႂ် ၸင်ႇၶိုင်လွၵ်းလၢႆးႁႂ်ႈမႄႈမေႃၽီၼႂ်းမိူင်းၶဝ် ႁဵတ်းဢႃႇၸုၼ်းသႂ်ႇၸဝ်ႈၸၢႆးသုဝၼ်ႇၼရၢတ်ႈ။ ၵူၺ်းၵႃႈ သုဝၼ်ႇၼသူတ်ႈၵေႃႉၼွင်ႉ ဢၼ်ပႂ်ႉၸွမ်းတူၺ်းမၼ်းယိင်းယူႇတႃႇသေႇၼၼ်ႉ ၸင်ႇလႆႈႁူႉလွၵ်းလၢႆးၶႃတင်းသွင်။ မၼ်းၸင်ႇၶဝ်ႈယႃႉပႅတ်ႈလွၵ်းလၢႆးၶႃႁႂ်ႈလူႉလႅဝ် ယဝ်ႉၵေႃႈပၼ်ၽၢင်ႉသတိတီႈၸဝ်ႈယိင်း။ ၵူၺ်းၵႃႈ ၸဝ်ႈယိင်းၵေႃႈဢမ်ႇသူၼ်ၸႂ်။ ၸဝ်ႈယိင်းၸႂ်လမ်ဝႃႈႁင်းၸဝ်ႈၸၢႆးဝႃႈ ပိၵ်ႉသမ်ႉၼႂ်းမိူင်းၵူၼ်းလူင်ၼႆႉ ၵိုတ်းၸဝ်ႈၸၢႆးသုဝၼ်ႇၼသူတ်ႈပႃးလဵဝ်ၵူၺ်းသေတႃႉ မၼ်းယိင်းၵေႃႈဢမ်ႇဢၢၼ်းယၵ်ႉတူၺ်း ဢမ်ႇဢၢၼ်းသူၼ်ၸႂ်ၼႆယူႇ။ ၸဝ်ႈၸၢႆးၵေႃႈတူၵ်းၸႂ် မိူဝ်ႈလႆႈႁူႉတူဝ်တႄႉလႄႈ ၼမ်ႉၸႂ်ဢၼ်ႁူၵ်ႉႁၢႆႉမၼ်းယိင်း ဢၼ်ဢမ်ႇမီးၼမ်ႉၸႂ်တေႃႇၽႂ်တႄႉတႄႉ ဢမ်ႇလိူဝ်သေ ပီႈဢၢႆႈလူင်ဢၼ်မၼ်းယိင်းလၢတ်ႈဝႃႈႁၵ်ႉယူႇတႃႇသေႇၼၼ်ႉ။ တီႈတႄႉမၼ်းယဝ်ႉ ၸဝ်ႈယိင်းႁၼ်ပုၼ်ႈသုၼ်ႇတူဝ် ၶႂ်ႈပဵၼ်ယႂ်ႇၵႃႈၼၼ်ႉၵူၺ်း။ ထိုင်မႃးဝၼ်းၼိုင်ႈ မၼ်းယိင်းၶဝ်ႈမႃးၼႂ်းမိူင်းသုဝၼ်ႇၼႃႉ ပႃးတင်းမႄႈမေႃၽီၼႂ်းမိူင်းၸဝ်ႈယိင်းမႃးၸွမ်း တွၼ်ႈတႃႇတေႁႃလၢႆးဢဝ်ပေႉၸႂ်ၸဝ်ႈၸၢႆးႁႂ်ႈလႆႈ။ မိူဝ်ႈၸဝ်ႈၸၢႆးသုဝၼ်ႇၼရၢတ်ႈ လႆႈႁူႉၵူႈၸိူဝ်ႉၵူႈလွင်ႈ တီႈၼွင်ႉၸၢႆးမၼ်း သုဝၼ်ႇၼသူတ်းယဝ်ႉ ၸဝ်ႈၸၢႆးၸင်ႇလၢတ်ႈတီႈၸဝ်ႈယိင်းဝႃႈ ႁႂ်ႈပွၵ်ႈမိူဝ်းၶိုၼ်းသေ တေဢမ်ႇဢဝ်တၢင်းၽိတ်းသင် တီႈၼိူဝ်မၼ်းယိင်း ဢၼ်ဢၢၼ်းႁဵတ်းလွင်ႈဢမ်ႇလီ တေႃႇၼိူဝ်မၼ်းၸဝ်ႈလႄႈ ၸဝ်ႈၸၢႆးဢမ်ႇဝႆႉၸႂ်သင် တေဢၢၼ်းၶိုၼ်းထူပ်းၵၼ်မိူၼ်ၵဝ်ႇ ဝႆႉမိူၼ်ပီႈမိူၼ်ၼွင်ႉၵၼ် မိူၼ်မိူဝ်ႈပူၼ်ႉမႃးၼႆယူႇ။ မိူဝ်ႈၸဝ်ႈယိင်းသွႆႈသႅင် လႆႈငိၼ်းၸဝ်ႈၸၢႆးသုဝၼ်ႇၼလၢတ်ႈၸိူင်ႉၼၼ် မၼ်းယိင်းၸႂ်လမ်တႄႉတႄႉဝႃႈဝႃႈ။ မၼ်းယိင်းၸင်ႇႁႂ်ႈမႄႈမေႃၽီ ပဝ်ႇၵႃႇထႃႇၶၢမ်ႇၵိင်ႇၸဝ်ႈၸၢႆးသုဝၼ်ႇၼရၢတ်ႈၵမ်းလဵဝ်။ မႄႈမေႃ ၵိၼ်ၸဝ်ႈပီႈႁႂ်ႈပဵၼ်ၶၢင်ႇၶူၵ်ႉၵမ်းလဵဝ်။ ပေႃးၶႃႈဢမ်ႇလႆႈ ၽႂ်တေဢမ်ႇလႆႈတူဝ်ၸဝ်ႈပီႈ။ ၵမ်းၼၼ်ႉ မႄႈမေႃၽီၵေႃႈ ပဝ်ႇၵႃႇထႃႇသႂ်ႇၼင်ၶၢင်ႇၶူၵ်ႉယဝ်ႉပၼ်ၸဝ်ႈယိင်း။ ၸဝ်ႈယိင်းၵေႃႈ ဢဝ်ၼင်ၶၢင်ႇၶူၵ်ႉၼၼ်ႉ ၽၢတ်ႇသႂ်ႇတူဝ်ၸဝ်ႈၸၢႆး။ ထိုင်တီႈၸဝ်ႈၸၢႆးၵေႃႈ လၢႆႈႁၢင်ႈပဵၼ်ၶၢင်ႇၶူၵ်ႉ ၵျွၵ်းၵႂႃႇၵျွၵ်းမႃး ယူႇတီႈၼႂ်းႁွင်ႈၼွၼ်းမၼ်းၸဝ်ႈၵမ်းလဵဝ်။ မိူဝ်ႈလႆႈႁၼ်ၸိူင်ႉၼၼ် တင်းသွင်ၵေႃႈ ၼႅတ်ႈဢွၼ်ၵၼ်ဢွၵ်ႇႁွင်ႈၵႂႃႇ။ မိူဝ်ႈၽွင်းဢွၵ်ႇႁွင်ႈၵႂႃႇၼၼ်ႉ တင်းသွင်လႆႈထူပ်းသႂ်ႇ ၸဝ်ႈၸၢႆးသုဝၼ်ႇၼသူတ်းၵေႃႉပဵၼ်ၼွင်ႉ။ ၸဝ်ႈၸၢႆးၵေႃႈ ပႅၵ်ႇပိူင်ႈၸႂ်မိူၼ်ၵၼ် ၵွပ်ႈသင်မႄႈမေႃၽီလႄႈၸဝ်ႈယိင်း ပေႉၸဵဝ်းဢွၼ်ၵၼ်ၼႅတ်ႈပွၵ်ႈၶိုၼ်း။ တူၺ်းၶႃၵေႃႈ လီထၢင်ႇထိူမ်မိူၼ်ၵၼ်။ ၸဝ်ႈၸၢႆးၵေႃႈ ၸုၵ်းသေတူၺ်းၶႃယူႇၵမ်းၼိုင်ႈ။ ဝၢႆးၼၼ်ႉ ၸဝ်ႈၸၢႆးၸင်ႇၶဝ်ႈၵႂႃႇတူၺ်းၼႂ်းႁွင်ႈၼွၼ်း ၵူၺ်းၵႃႈ ဢမ်ႇႁၼ်ပီႈဢၢႆႈလူင်မၼ်းၸဝ်ႈ။ လႆႈႁၼ်ၶၢင်ႇၶူၵ်ႉလူင်တူဝ်ၼိုင်ႈၵူၺ်း ၸွမ်းလင်မၼ်းသမ်ႉ ပေႃးပဵၼ်ၼၢမ်လူင်ၵႂႃႇသဵင်ႈ။ ၸဝ်ႈၸၢႆးသုဝၼ်ႇၼသူတ်းတႄႉ ဢမ်ႇဝူၼ်ႉထိုင်လႆႈဝႃႈ ၵေႃႉပဵၼ်ပီႈတေၺႃးၶၢမ်ႇၵိၼ်။ ၵေႃႉၼွင်ႉၵေႃႈ ၸွမ်းႁႃပီႈဢၢႆႈလူင်မၼ်းသမ်ႉ ပေႃးၸွတ်ႇဝၢင်းႁေႃ ၵူၺ်းၵႃႈ ဢမ်ႇထူပ်းႁၼ်။ သုဝၼ်ႇၼရၢတ်ႈ ဢၼ်ယူႇၼႂ်းၽၢင်ႁၢင်ႈၶၢင်ႇၶူၵ်ႉၵေႃႈ ၼႅတ်ႈဝႅၼ်ဢွၵ်ႇႁွင်ႈမႃး ၼင်ႇႁိုဝ်တေၵႂႃႇၸွမ်းၸဝ်ႈယိင်းသွႆႈသႅင်ၶႃတၼ်းၶိုတ်း။ ၵွပ်ႈပိူဝ်ႈမၼ်းဝူၼ်ႉဝႃႈ တေမီးမႄႈမေႃၽီၼၼ်ႉၵူၺ်း ဢၼ်တေႁဵတ်းႁႂ်ႈမၼ်းပဵၼ်ၵူၼ်းမႃးထႅင်ႈၵမ်းၼိုင်ႈ။ ၶၢင်ႇၶူၵ်ႉတူဝ်ၼၼ်ႉၵေႃႈ ဝႅၼ်ဢွၵ်ႇဝၢင်းႁေႃမႃး ဢမ်ႇပေႃးႁိုင်သင်ၵႃႈႁိုဝ် ၸင်ႇလႆႈထူပ်းႁၼ်လေႃႉဝူဝ်းၸုမ်းသိုၵ်းႁၢၼ် ၸိူဝ်းဢၼ်တေဢွၵ်ႇၶၢဝ်းတၢင်း။ မၼ်းၸင်ႇဝႅၼ်ၶိုၼ်ႈၼိူဝ်လေႃႉဝူဝ်းသေယဝ်ႉ ၵႂႃႇသေႃႉတူဝ်ယူႇၼႂ်းငၢမ်ႈမႆႉဢၼ်ၼိုင်ႈ။ ယူႇမႃးၵမ်းၼိုင်ႈ မီးသၢႆလႅတ်ႇထွင်ႇသႂ်ႇၵွင်းလင် ႁဵတ်းႁႂ်ႈမၼ်းပေႃးသႅပ်ႇပႅတ်ႈတင်းတူဝ်။ ၶၢင်ႇၶူၵ်ႉတူဝ်ၼၼ်ႉၵေႃႈ ဝႅၼ်တူၵ်းလေႃႉသေ မိူဝ်ႈၶၢင်ႇၶူၵ်ႉတူဝ်ၼၼ်ႉဝႅၼ်တူၵ်း မၼ်းၸင်ႇၸဵပ်း ႁွင်ႉသဵင်လင်ဢွၵ်ႇမႃး။ ၵူၼ်းႁေႃႈလေႃႉၵေႃႈ တူၵ်းၸႂ် ယွၼ်ႉပိူဝ်ႈမိူဝ်ႈလႆႈငိၼ်းသဵင်ၵူၼ်း တုမ်ႇၶီႈၼိူဝ်ႉမၼ်းသမ်ႉပေႃးသၢၼ်ႈတင်းတူဝ်။ တေဝႃႈယၵ်ႉတူၺ်း ၸိူဝ်းႁိမ်းႁွမ်းမၼ်းၸိူဝ်းၼၼ်ႉၵေႃႈ ဢမ်ႇႁၼ်ၵူၼ်း လိူဝ်သေႁၼ်ၶၢင်ႇၶူၵ်ႉလူင်တူဝ်ၼိုင်ႈ တႃမႅၼ်းမႅၼ်း ၵွင်းလင်ၼမ်ၼမ်သေ ယၵ်ႉတူၺ်းမၼ်းယူႇ။ ၵူၼ်းႁေႃႈလေႃႉ မိူဝ်ႈဢမ်ႇႁၼ်သင်ယဝ်ႉၵေႃႈ ၼႅတ်ႈႁေႃႈလေႃႉမၼ်းၵႂႃႇၵမ်းလဵဝ်။ သုဝၼ်ႇၼရၢတ်ႈၵေႃႈ တိုၵ်ႉႁူႉမိူၼ်ၵၼ်ၵူၺ်းဝႃႈ တူဝ်မၼ်းၼၼ်ႉ တိုၵ်ႉလၢတ်ႈၵႂၢမ်းၵူၼ်းလႆႈမိူၼ်ၵူၼ်းၵူႈၵေႃႉယူႇ။ ၸင်ႇႁႃသဵၼ်ႈတၢင်း တွၼ်ႈတႃႇတေပဵၼ်ၵူၼ်းမႃးထႅင်ႈၵမ်းၼိုင်ႈ။ မၼ်းၵေႃႈၸူမ်းသိူဝ်းမိူၼ်ၵၼ် ဢၼ်တူဝ်ၵဝ်ႇတိုၵ်ႉလၢတ်ႈၵႂၢမ်းလႆႈ ယွၼ်ႉပိူဝ်ႈမၼ်းတိုၵ်ႉမီးတိုဝ်ႉတၢင်း တႃႇတေလၢတ်ႈၵူႈၸိူဝ်ႉၵူႈလွင်ႈ ပၼ်ပိူၼ်ႈလႆႈထွမ်ႇလွင်ႈဢၼ်မၼ်းထူပ်းမႃး။ မိူဝ်ႈမၼ်းတိုၵ်ႉဝူၼ်ႉယူႇၼၼ်ႉ ၵူၼ်းႁေႃႈလေႃႉၵေႃႈ ပေႃးၵႂႃႇၵႆၼႃႇယဝ်ႉ။ တေလမ်းၸွမ်းၵေႃႈ မဵဝ်းၶၢင်ႇၶူၵ်ႉၵူၺ်း ႁိုဝ်တေလမ်းၶိုတ်းလႆႈ။ ၵမ်းၼၼ်ႉ မၼ်းၸင်ႇၶုၵ်းၸႂ်လႆႈၼွင်ႉၸၢႆးမၼ်း သုဝၼ်ႇၼသူတ်း သင်ၼွင်ႉမၼ်းႁူႉ တိုၼ်းတေၸွႆႈလႆႈ။ သုဝၼ်ႇၼရၢတ်ႈၵေႃႈ ယၵ်ႉတူၺ်းသဵၼ်ႈတၢင်း ၸိူဝ်းႁိမ်းႁွမ်းမၼ်းသေယဝ်ႉ ဝႅၼ်ၵျွၵ်းၵႂႃႇၸွမ်းတၢင်း ဢၼ်မၼ်းဝူၼ်ႉဝႃႈ ဢၢပ်ႈပဵၼ်သဵၼ်ႈတၢင်းမိူဝ်းမိူင်းသုဝၼ်ႇၼႃႉ။ ယွၼ်ႉပိူဝ်ႈမၼ်းယူႇၼႂ်းႁၢင်ႈၽၢင်ၶၢင်ႇၶူၵ်ႉယဝ်ႉလႄႈ ႁဵတ်းႁႂ်ႈသဵၼ်ႈတၢင်းၼၼ်ႉ ၵႆတႄႉၵႆဝႃႈ သမ်ႉပေႃးၶႂ်ႈယွမ်းသုမ်း။ မိူဝ်ႈမၼ်းဝူၼ်ႉႁၼ်ထိုင် ၼႃႈပေႃႈလႄႈၼွင်ႉၸၢႆးမၼ်းၸဝ်ႈ မီးႁႅင်းၸႂ်သေ ၸင်ႇသိုပ်ႇၶတ်းၸႂ်ဢွၵ်ႇၶၢဝ်းတၢင်းထႅင်ႈ။ မီးယူႇဝၼ်းၼိုင်ႈ ၽွင်းမၼ်းတိုၵ်ႉဝႅၼ်ဢွၵ်ႇၶၢဝ်းတၢင်းယူႇၼၼ်ႉ လႅတ်ႇမႆႈတႄႉမႆႈဝႃႈ တွင်ႉၵေႃႈတွင်ႉမႆႈ ထိုင်တီႈမၼ်းဢမ်ႇမီးႁႅင်းတႃႇသိုပ်ႇဢွၵ်ႇၶၢဝ်းတၢင်း။ သုဝၼ်ႇၼရၢတ်ႈ ဢၼ်ယူႇၼႂ်းႁၢင်ႈၶၢင်ႇၶူၵ်ႉၼၼ်ႉၵေႃႈ ဝႅၼ်ၶဝ်ႈၵႂႃႇလိုဝ်ႈႁိူဝ်ႉၼႂ်းၵေႃယိူဝ်ႈယႃႈၵေႃၼိုင်ႈ ယဝ်ႉၵေႃႈၼွၼ်းလပ်းၵႂႃႇ။ ယူႇၵမ်းၼိုင်ႈ မၼ်းၸင်ႇလႆႈၽႅတ်းတိုၼ်ႇၶိုၼ်ႈမႃး။ မိူဝ်ႈလႆႈငိၼ်းသဵင်ပႅၵ်ႇပႅၵ်ႇ မၼ်းၵေႃႈမိုၼ်းတႃၶိုၼ်ႈမႃး လႆႈႁၼ်မႃတူဝ်ၼိုင်ႈ ငႅၼ်ႈၶဵဝ်ႈတေႃႇမၼ်း ယုၵ်ႉတိၼ်ဢၢင်ႈၺွပ်းဢဝ်မၼ်းယဝ်ႉယွၵ်ႇလဵၼ်ႈ။ ယွၼ်ႉပိူဝ်ႈမၼ်းႁၼ်ၶၢင်ႇၶူၵ်ႉတူဝ်ၼၼ်ႉယႂ်ႇလီ တင်းသွင်ၽၢႆႇၵေႃႈ ယၵ်ႉတူၺ်းၼႃႈၵၼ်။ မႃတူဝ်ၼၼ်ႉ ယုၵ်ႉတိၼ်မၼ်း ယၢႆးၺႃးၶႃၶၢင်ႇၶူၵ်ႉတူဝ်ၼၼ်ႉ ထိုင်တီႈမီးလိူတ်ႈလႆဢွၵ်ႇမႃး။ ၶၢင်ႇၶူၵ်ႉၵေႃႈ ၼႅတ်ႈဢဝ်တူဝ်မၼ်း ၸီႉၶဝ်ႈၸွမ်းၵေႃယိူဝ်ႈယႃႈ။ မႃတူဝ်ၼၼ်ႉၵေႃႈ ၶူတ်ႉလမ်းၸွမ်း ယွၼ်ႉပိူဝ်ႈၶႂ်ႈဢဝ်ၶၢင်ၶူၵ်ႈတူဝ်ၼၼ်ႉမႃးယဝ်ႉလဵၼ်ႈ။ ၵမ်းၼၼ်ႉ သုဝၼ်ႇၼရၢတ်ႈ ဢၼ်ယူႇၼႂ်းၽၢင်ႁၢင်ႈၶၢင်ၶူၵ်ႈၵေႃႈ လၢတ်ႈသဵင်ဢွၵ်ႇမႃး သဵတ်ႈပၢႆႈၼႃႇ ဢၢႆႈမႃယွင်ႇ။ မိူဝ်ႈမႃတူဝ်ၼၼ်ႉ လႆႈငိၼ်းသဵင်ၸိူင်ႉၼၼ် ၸင်ႇၸုၵ်းမိုင်ယူႇ။ ၶၢင်ၶူၵ်ႈတူဝ်ၼၼ်ႉၵေႃႈ ၼႅတ်ႈပၢႆႈၵႂႃႇထႅင်ႈၽၢႆႇၼိုင်ႈၵေႃႈ ယိူဝ်းယႃႉ။ မၼ်းဝႅၼ်လၵ်ႉလိူတ်ႉလၵ်ႉလၢတ်ႉလူင်းၵႂႃႇ ယွၼ်ႉပိူဝ်ႈၶႃမၼ်းၽၢႆႇၼိုင်ႈ ထုၵ်ႇမႃတူဝ်ၼၼ်ႉယၢႆးၺႃး လိူတ်ႈမၼ်းၵေႃႈ တိုၵ်ႉလႆဢွၵ်ႇယူႇ။ သုဝၼ်ႇၼရၢတ်ႈၵေႃႈ ၶႃမၼ်းၸဵပ်းတႄႉၸဵပ်းဝႃႈ မၼ်းၵေႃႈဝႅၼ်ဢွၵ်ႇၶၢဝ်းတၢင်းၵႂႃႇတၢင်းၼႃႈတိၵ်း မိူၼ်ဢမ်ႇမီးယိူင်းမၢႆသင်။ မၼ်းၸင်ႇဝႆႉသတိ ၼင်ႇႁိုဝ်တေပူၼ်ႉငူးလႄႈ တူဝ်သတ်းႁူၵ်းႁၢႆႉ ဢၼ်ၸၢင်ႈႁဵတ်းႁၢႆႉၶၢင်ၶူၵ်ႈ။ ၶၢင်ၶူၵ်ႈလူင်တူဝ်ၼၼ်ႉၵေႃႈ ဝႅၼ်ၵျွၵ်းၵႂႃႇတၢင်းၼႃႈတိၵ်းတိၵ်း ထိုင်တီႈမၼ်းသမ်ႉပေႃးၶႂ်ႈမူတ်းႁႅင်း မၼ်းၸင်ႇဢွၵ်ႇၶၢဝ်းတၢင်း ၶၢမ်ႈပူၼ်ႉၼွင်ပူၼ်ႉၶၢႆး လွမ်မုင်ႈမွင်း ႁႂ်ႈထူပ်းၵူၼ်းသေၵေႃႉၵေႃႉလႄႈ ၸွႆႈထႅမ်မၼ်းယူႇ။ တေႃႇထိုင်မႃးဝၼ်းၼိုင်ႈ မၼ်းၸင်ႇၶၢမ်ႈပူၼ်ႉၼႂ်းပႃႇထိူၼ်ႇလိုၵ်ႉလူင်ယဝ်ႉ ၵႂႃႇမုင်ႈႁၼ်ႁိူၼ်းၵူၼ်းဝၢၼ်ႈမီးယူႇၽၢႆႇၼႃႈ။ သုဝၼ်ႇၼရၢတ်ႈ ဢၼ်ယူႇၼႂ်းႁၢင်ႈၶၢင်ၶူၵ်ႈၵေႃႈ ၼႅတ်ႈလၵ်ႉတင်းတိၼ်မၼ်းဢၼ်ၸဵပ်းဝႆႉ ၸမ်တေၼဝ်ႈၽၢႆႇၼိုင်ႈသေ ၶဝ်ႈၵႂႃႇမူၵ်းသွၼ်ႈတူဝ်ဝႆႉၼႂ်းႁိူၼ်းလင်ၼိုင်ႈ။ သုဝၼ်ႇၼရၢတ်ႈ မူတ်းႁႅင်းတူဝ်ႁႅင်းၸႂ် မၼ်းဢမ်ႇမီးႁႅင်းတွၼ်ႈတႃႇတေသိုပ်ႇဢွၵ်ႇၶၢဝ်းတၢင်းထႅင်ႈ။ ၶၢင်ၶူၵ်ႈလူင်တူဝ်ၼၼ်ႉၵေႃႈ ဝူၼ်ႉၶိုၼ်းလွင်ႈတၢင်းၸၢတ်ႈပၢၼ်တူဝ်ၵဝ်ႇ ဢမ်ႇထၢင်ႇသေဢိတ်းဝႃႈ ၸၢတ်ႈပၢၼ်မၼ်းတေမႃးထူပ်းၺႃးလွင်ႈၸိူင်ႉၼႆ လႄႈဢမ်ႇဝူၼ်ႉမႅၼ်ႈမိူၼ်ၵၼ်ဝႃႈ ၸဝ်ႈယိင်းသွႆႈသႅင် တေႁဵတ်းလႆႈတေႃႇၼိူဝ်မၼ်းၸဝ်ႈပဵၼ်တၢၼ်ႇၼႆႉ။ မၼ်းၵေႃႈဝူၼ်ႉဢမ်ႇဢွၵ်ႇမိူၼ်ၵၼ် သင်ဝႃႈမီးၵူၼ်းၶႂ်ႈၸွႆႈထႅမ် ဢမ်ႇႁူႉဝႃႈတေဢဝ်လွၵ်းလၢႆးၸိူင်ႉႁိုဝ်သေ ၸွႆႈထႅမ်မၼ်းၸဝ်ႈ ႁႂ်ႈပဵၼ်ၵူၼ်းမႃးထႅင်ႈၵမ်းၼိုင်ႈ။ သုဝၼ်ႇၼရၢတ်ႈ လပ်းတႃလူင်း ၽွမ်ႉတင်းတႃႇတေတၢႆ ၼႂ်းၽဝႁၢင်ႈၶၢင်ၶူၵ်ႈလူင်ၼၼ်ႉ။ မိူဝ်ႈၽွင်းမၼ်းၼွၼ်းလပ်းၵႂႃႇသေ ၽႅတ်းတိုၼ်ႇၶိုၼ်ႈမႃး မိူဝ်ႈလႆႈငိၼ်းသဵင်ယိင်းသၢဝ်ၵေႃႉၼိုင်ႈလႄႈ တင်းမႅဝ်းလူင်တူဝ်ၼိုင်ႈ တိုၵ်ႉဢၢင်ႈယၢႆးၶၢင်ၶူၵ်ႈလူင်ၼၼ်ႉ သုဝၼ်ႇၼရၢတ်ႈၵေႃႈ မိုၼ်းတႃၵမ်းၼိုင်ႈသေယဝ်ႉ ဢဝ်လိုမ်းတူဝ်ၵႂႃႇ။ ၶၢဝ်းယၢမ်းၼၼ်ႉၵူၺ်းၼင်ႇၵဝ်ႇ ၼႂ်းမိူင်းသုဝၼ်ႇၼၵေႃႈ သိုၵ်းႁၢၼ်ၶဝ် ဢွၼ်ၵၼ်ဢွၵ်ႇၸွမ်းႁႃၸဝ်ႈၸၢႆးပဵၼ်တႃႇလၢႆဝၼ်းယဝ်ႉ။ ၵူၺ်းၵႃႈပႆႇထူပ်းႁၼ် ၵမ်းၼၼ်ႉၵေႃႈပဵၼ်ၼွင်ႉၸၢႆးမၼ်း ၸဝ်ႈသုဝၼ်ႇၼသူတ်ႉ ဢွၵ်ႇၶၢဝ်းတၢင်းမိူဝ်းမိူင်းပထုမ်မၢတ်ႈ ၸွပ်ႇၶၢဝ်ႇႁႃလွင်ႈတၢင်းမၼ်းတီႈၸဝ်ႈယိင်းသွႆႈသႅင်။ ႁဵတ်းႁိုဝ်ၵေႃႈ တေပဵၼ်ၸဝ်ႈယိင်းၵူၺ်း ဢၼ်ႁဵတ်းႁႂ်ႈပီႈဢၢႆႈမၼ်းႁၢႆတူဝ်ၵႂႃႇ။ မိူဝ်ႈမိူဝ်းထိုင် ၸဝ်ႈယိင်းၵေႃႈဢမ်ႇယွမ်းလၢတ်ႈသင်ဢွၵ်ႇမႃး။ ၸဝ်ႈယိင်းလႄႈတင်းမႄႈမေႃၽီၵေႃႈ ၼႅတ်ႈဢွၼ်ၵၼ်ပၢႆႈၼႃႈပၢႆႈတႃ ၸဝ်ႈၸၢႆးသုဝၼ်ႇၼသူတ်ႉပႅတ်ႈ။ မိူဝ်ႈၸဝ်ႈၸၢႆးသုဝၼ်ႇၼသူတ်ႉ လႆႈႁူႉၼမ်ႉၸႂ်ၵေႃႉဢၼ်မၼ်းလၵ်ႉႁၵ်ႉယဝ်ႉ လွမ်ဝူၼ်ႉၼႂ်းၸႂ်ဝႃႈ မၼ်းၵၢမ်ႇလီ ဢၼ်ဢမ်ႇလႆႈၶဝ်ႈသုၵ်ႉယုင်ႈၼမ်လိူဝ်သေၼႆႉၼႆယူႇ။ ၵၢင်ၼႂ်ၸဝ်ႉဝၼ်းၼိုင်ႈ သုဝၼ်ႇၼရၢတ်ႈ ႁူႉတူဝ်တိုၼ်ႇၶိုၼ်ႈမႃး မၼ်းႁၼ်တူဝ်မၼ်းၼွၼ်းယူႇၼိူဝ်ၼုၼ်းၵုၺ်ဢူၼ်ႈဢူၼ်ႈဢွၼ်ႇဢၼ်ၼိုင်ႈ။ တေဝႃႈႁွႆးၸဵပ်းမၼ်းၼၼ်ႉၵေႃႈ မီးယႃသႂ်ႇဝႆႉ။ မၼ်းဝူၼ်ႉဝႃႈ ႁွႆးၸဵပ်းမၼ်းၼၼ်ႉၵေႃႈ ဢမ်ႇပေႃးၸဵပ်းႁႅင်းသင်ၵႃႈႁိုဝ်ယဝ်ႉ။ ၵူၺ်းၵႃႈ ၵိုတ်းယူႇလွင်ႈတွင်ႉမႆႈၵူၺ်း ဢၼ်ႁဵတ်းႁႂ်ႈမၼ်းဢမ်ႇပႆႇမီးႁႅင်းတူင်ႉၼိုင်လႆႈၵႃႈႁိုဝ်။ မၼ်းၸင်ႇၼွၼ်းယူႇတႂ်ႈလၢင်ႁိူၼ်း တေႃႇထိုင်မီးယိင်းသၢဝ်ၵေႃႉၼိုင်ႈ ပႆၶဝ်ႈမႃးႁႃ ယဝ်ႉၵေႃႈ ဢဝ်တင်းၵွၵ်းၼမ်ႉတမ်းပၼ်မၼ်းလႄႈ တင်းမႅင်းပဵၼ်တႃႇလၢႆတူဝ် ဝၢင်းလူင်းပၼ်။ ၸဝ်ႈသုဝၼ်ႇၼရၢတ်ႈ ဢၼ်ယူႇၼႂ်းႁၢင်ႈၽၢင်ၶၢင်ၶူၵ်ႈၵေႃႈ ယၵ်ႉတူၺ်းယိင်းသၢဝ် ၽိူဝ်ႇသိူဝ်ႇလိူဝ်ႁၢင်ႈလီယဝ်ႉ သမ်ႉမီးၼမ်ႉၸႂ်လီထႅင်ႈ ဢၼ်ၸွႆႈၶၢင်ၶူၵ်ႈ ဢၼ်ၸမ်တၢႆမိူၼ်ၸိူင်ႉၼင်ႇမၼ်းဝႆႉ။ မၼ်းယိင်းသႂ်ႇသိူဝ်ႈၶူဝ်းထမ်ႇမတႃႇဢွၼ်ႇၵူၺ်းသေတႃႉ ၵူၺ်းၵႃႈ တူဝ်ၶိင်းၶူၼ်ႁူဝ်မၼ်းယိင်း ပႃးၸဵမ်မၢၵ်ႇတႃ ၵႅမ်ႈၵၢင်းမၼ်းယိင်းၵေႃႈ ႁၢင်ႈလီၽၢင်ငၢမ်း။ ၸဝ်ႈယိင်းဢၼ်ယူႇၼႂ်းႁၢင်ႈႁေႃ ဢၼ်ဝႃႈမၼ်းႁၢင်ႈလီၼၼ်ႉ တင်းသုမ်းမၼ်းယိင်းထႅင်ႈလူးၵွၼ်ႇ။ သုဝၼ်ႇၼရၢတ်ႈ ယၵ်ႉတူၺ်းယိင်းသၢဝ်ဢွၼ်ႇၼၼ်ႉ ပေႃးလိုမ်းတူဝ်ၵဝ်ႇဝႃႈ တူဝ်ၵဝ်ႇယူႇၼႂ်းႁၢင်ႈၶၢင်ၶူၵ်ႈယူႇ။ ၶၢင်ၶူၵ်ႈဢွၼ်ႇ ပဵၼ်ႁိုဝ်ၽွင်ႈ ၵိၼ်ၼမ်ႉၵိၼ်မႅင်းၼႆႉႁေၼႃ တေလႆႈၸဵဝ်းမီးႁႅင်း ယဝ်ႉၵေႃႈ တေလႆႈၸဵဝ်းႁၢႆ။ သုဝၼ်ႇၼရၢတ်ႈၵေႃႈ ၼႅတ်ႈၵိၼ်ၼမ်ႉလႄႈမႅင်းၼၼ်ႉ ဝၢႆးသေၵိၼ်ဢိမ်ႇယဝ်ႉ မၼ်းၸင်ႇၶိုၼ်းၼွၼ်းလပ်းၵႂႃႇထႅင်ႈၵမ်းၼိုင်ႈ။ ၽိူဝ်ႇတိုၼ်ႇၶိုၼ်ႈမႃး ၶိုၼ်းၵမ်းၼႆႉ မိူၼ်မၼ်းမီးဢဵၼ်မီးႁႅင်းမႃးလိူဝ်သေၵဝ်ႇ။ ယိင်းသၢဝ်ၼၼ်ႉ လုမ်းလႃးၶၢင်ၶူၵ်ႈတူဝ်ၼၼ်ႉ လီလီငၢမ်းငၢမ်း ဢမ်ႇလီဝူၺ်ႇလီႁၢင်ႈ။ ၶၢင်ၶူၵ်ႈတူဝ်ၼၼ်ႉ မိူဝ်ႈမၼ်းမီးႁႅင်းမႃး ယဝ်ႉၵေႃႈ ၵျွၵ်းၵႂႃႇၵျွၵ်းမႃးယူႇတႂ်ႈလၢင်ႁိူၼ်း။ ႁၢႆလီယဝ်ႉႁႃႉ၊ ၶႃႈတေဢဝ်မႂ်းၵႂႃႇပွႆႇၼႂ်းၼွင်မူဝ်ပုၼ်ႉၼႃ။ ယူဝ်ႉၸႂ်ထိုင်ႁိူၼ်း ၸႂ်ထိုင်ပီႈၼွင်ႉမႂ်းၼႃယဝ်ႉ။ ယိင်းသၢဝ်ၵေႃႈ ဢဝ်ၶၢင်ၶူၵ်ႈတူဝ်ၼၼ်ႉ သႂ်ႇၼႂ်းၽႃႇမိုဝ်းမၼ်းယိင်း။ ၶၢင်ၶူၵ်ႈလူင်တူဝ်ၼၼ်ႉၵေႃႈ ယိၼ်းဢိုၵ်းၼိုၵ်းၵပ်းဢူၵ်းၸႂ် ယိၼ်းၸူမ်းၶွပ်ႈၸႂ်ထိုင်ၼမ်ႉၸႂ်ယိင်းသၢဝ်ဢွၼ်ႇၵေႃႉၼၼ်ႉ တႄႉတႄႉဝႃႈဝႃႈ ဢၼ်ဢမ်ႇလီၸၢၼ်ႈၸင်း ၶၢင်ၶူၵ်ႈမိူၼ်ၸိူင်ႉၼင်ႇမၼ်း။ ယဝ်ႉၵေႃႈ ပၢႆလုမ်းလႃးတူၺ်းထိုင်ႁႂ်ႈပေႃးႁၢႆလီ တေလၢတ်ႈၵႂၢမ်းၶွပ်ႈၸႂ်ယိင်းသၢဝ်ၵေႃႈ မိူၼ်ပႆႇႁတ်း။ သင်ယိင်းသၢဝ်ႁူႉဝႃႈ ၶၢင်ႇၶူၵ်ႈလၢတ်ႈၵႂၢမ်းလႆႈ ၵူဝ်မၼ်းယိင်းတူၵ်းၸႂ် ဢမ်ႇႁူႉဝႃႈတေလႆႈၶပ်းၶိုင်လွင်ႈၼၼ်ႉၸိူင်ႉႁိုဝ်။ မိူဝ်ႈမိူင်းၸမ်ၶမ်ႈမႃး ယိင်းသၢဝ်ဢဝ်ၶၢင်ႇၶူၵ်ႈတူဝ်ၼၼ်ႉ ၵႂႃႇပွႆႇလူင်းႁိမ်းၼွင်မူဝ်တီႈၼိုင်ႈ။ မၼ်းယိင်းၵေႃႈ ပွႆႇၶၢင်ႇၶူၵ်ႈတူဝ်ၼၼ်ႉလူင်းၵႂႃႇလွႆးလွႆး ဢီးၶၢင်ႇၶူၵ်ႈတူဝ်ၼၼ်ႉၵႂႃႇ။ ၶၢင်ႇၶူၵ်ႈတူဝ်ၼၼ်ႉၵေႃႈ ယၵ်ႉတူၺ်းမၼ်းယိင်း တေႃႇထိုင်မၼ်းၵွင်ႈလင်ပွၵ်ႈႁိူၼ်းၶိုၼ်း။ ၵမ်းၼၼ်ႉ ၶၢင်ႇၶူၵ်ႈလူင်တူဝ်ၼၼ်ႉ ဝႅၼ်မႃးၸွမ်းလင်ယိင်းသၢဝ်။ ယိင်းသၢဝ်ၼၼ်ႉၵေႃႈ ယၵ်ႉတူၺ်းမၼ်းသေယုမ်ႉ ပွၵ်ႈမိူဝ်းႁႃႁိူၼ်းၶိုၼ်းလႆႈယဝ်ႉၼႃ။ ၶႃႈပွၵ်ႈၶိုၼ်းဢမ်ႇလႆႈ ၶႃႈတေယွၼ်းတၢင်းၸွႆႈထႅမ်တီႈၸဝ်ႈ။ မိူဝ်ႈသုဝၼ်ႇၼလၢတ်ႈ လၢတ်ႈၸိူင်ႉၼၼ်ဢွၵ်ႇမႃး ယိင်းသၢဝ်ဢွၼ်ႇၼၼ်ႉၵေႃႈ မိုင်တူၵ်းၸႂ်လူင်ၵႂႃႇၵမ်းလဵဝ်။ မၼ်းယိင်းၵွင်ႈလင်သုတ်ႉပၢႆႈၵႂႃႇလွႆးလွႆး။ ယႃႇပေၵူဝ်ၶႃႈၼႃ ၶႃႈဢမ်ႇမီးဝၼ်းႁဵတ်းသင်တီႈၸဝ်ႈလႆႈ။ ၶႃႈထုၵ်ႇၵႂၢမ်းၶၢမ်ႇၵိၼ်ႇဝႆႉ ၶႃႈဝူၼ်ႉဝႃႈၸဝ်ႈတေၸွႆႈထႅမ်ၶႃႈလႆႈ။ ၵမ်းၼၼ်ႉ ယိင်းသၢဝ်ၵေႃႈ မိူၼ်မီးသတိႁူႉတူဝ်ၶိုၼ်း မိူဝ်ႈလႆႈထွမ်ႇၵူႈၸိူဝ်ႉၵူႈလွင်ႈ ဢၼ်သုဝၼ်ႇၼလၢတ်ႈလၢတ်ႈယဝ်ႉၼၼ်ႉ ယိင်းၸင်ႇပၼ်ၶေႃႈမၼ်ႈၵႅၼ်ႇဝႃႈ တေၸွႆႈသူင်ႇၶိုၼ်းမိူင်းသုဝၼ်ႇၼၼႆယူႇ။ ယိင်းသၢဝ်ၸင်ႇလၢတ်ႈဝႃႈ မိူင်းသုဝၼ်ႇၼၼၼ်ႉ ဢမ်ႇလႆႈၵႆသင်ၵႃႈႁိုဝ်။ တေပဵၼ်ယွၼ်ႉမၼ်းၸၢႆးယူႇၼႂ်းႁၢင်ႈၽၢင်ၶၢင်ႇၶူၵ်ႈလႄႈ ႁဵတ်းႁႂ်ႈမိူင်းၼၼ်ႉၵႆၵူၺ်း။ ၵမ်းၼၼ်ႉ ယိင်းသၢဝ်ၵေႃႈ ယိပ်းဢဝ်ၶၢင်ႇၶူၵ်ႈတူဝ်ၼၼ်ႉ သႂ်ႇၼႂ်းသႃႉ ယဝ်ႉၵေႃႈ ဢွၵ်ႇၶၢဝ်းတၢင်း မိူဝ်းႁႃမိူင်းသုဝၼ်ႇၼၵမ်းလဵဝ်။ သုဝၼ်ႇၼလၢတ်ႈ ဢၼ်ယူႇၼႂ်းႁၢင်ႈၶၢင်ႇၶူၵ်ႈၼၼ်ႉၵေႃႈ လၢတ်ႈတီႈယိင်းသၢဝ်ဝႃႈ မိူဝ်ႈႁွတ်ႈၽၵ်းတူမိူင်းယဝ်ႉ ႁႂ်ႈလၢတ်ႈသိုၵ်းႁၢၼ် ဢၼ်ပႂ်ႉၽၵ်းတူမိူင်းၼၼ်ႉဝႃႈ မီးၵူၼ်းၶႂ်ႈထူပ်းၸဝ်ႈၸၢႆးသုဝၼ်ႇၼသူတ်ႉၼႆယူႇ။ သုဝၼ်ႇၼလၢတ်ႈ ဢမ်ႇလၢတ်ႈယိင်းသၢဝ်ၼၼ်ႉဝႃႈ တူဝ်မၼ်းပဵၼ်ၸဝ်ႈၸၢႆး။ မိူဝ်ႈပႆႇႁွတ်ႈၽၵ်းတူမိူင်းၼၼ်ႉ ယိင်းသၢဝ်ၵေႃႈ ယွၼ်းၼင်ႈလိုဝ်ႈႁိူဝ်ႉ။ ၶၢင်ႇၶူၵ်ႈတူဝ်ၼၼ်ႉၵေႃႈ လၢတ်ႈယိင်းသၢဝ်ဝႃႈ မၼ်းၶႂ်ႈဢွၵ်ႇလဵၼ်ႈၼွၵ်ႈသႃႉ။ ယိင်းသၢဝ်ၵေႃႈ ဢဝ်ၶၢင်ႇၶူၵ်ႈတူဝ်ၼၼ်ႉ ဢွၵ်ႇမႃးဝၢင်းတၢင်းၼႃႈမၼ်းယိင်း။ သုဝၼ်ႇၼလၢတ်ႈ ဢၼ်ယူႇၼႂ်းၽဝႁၢင်ႈၶၢင်ႇၶူၵ်ႈၵေႃႈ ယၵ်ႉတူၺ်းယိင်းသၢဝ် တင်းတႃမႅၼ်းမႅၼ်း တူဝ်ယႂ်ႇယႂ်ႇလူင်မၼ်းၼၼ်ႉ။ ယိင်းသၢဝ်ၵေႃႈ ယၵ်ႉတူၺ်းမၼ်းယဝ်ႉ ၶူဝ်ဢွၵ်ႇမႃး။ ၸဝ်ႈၼႆႉ လီၶႂ်ႈၶူဝ်တႄႉယဝ်ႉၼႃ။ သုဝၼ်ႇၼလၢတ်ႈၵေႃႈ မီးတၢင်းသိူဝ်းၸႂ် ဢၼ်လႆႈၼင်ႈတေႃႇၼႃႈယိင်းသၢဝ်။ ၸဝ်ႈယိင်းဢၼ်ယူႇၼႂ်းႁၢင်ႈႁေႃ ဢၼ်ဝႃႈမၼ်းႁၢင်ႈလီၼႃႇၼႆၼၼ်ႉ တင်းသုမ်းယိင်းသၢဝ်ဝၢၼ်ႈၼွၵ်ႈ ဢၼ်ပဵၼ်ၵူၼ်းထမ်ႇမတႃႇၼႆႉ။ ဢၼ်လိူဝ်သေၼၼ်ႉ မၼ်းယိင်းမီးလွင်ႈယဵၼ်ႇငႄႈဢူၼ်ႈဢွၼ်ႇလႄႈ မီးၼမ်ႉၸႂ်လီမဵတ်ႉတႃႇ။ သူၸိုဝ်ႈဝႃႈႁိုဝ်လႃႇ။ ၶႃႈၸိုဝ်ႈသွႆႈၸၼ်။ သူလူးၸိုဝ်ႈဝႃႈႁိုဝ်။ မိူဝ်ႈသုဝၼ်ႇၼလၢတ်ႈ ဢၢင်ႈလၢတ်ႈသေလွင်ႈလွင်ႈဢွၵ်ႇမႃးၼၼ်ႉ မီးငူးလူင်တူဝ်ၼိုင်ႈ ပုင်ႈလူင်းၶဝ်ႈမႃးႁႃမၼ်း ယဝ်ႉၵေႃႈ ၵိုတ်းႁႅၼ်ၶေႃးသေ ဢၢၼ်းသၵ်းၶၢင်ႇၶူၵ်ႈတူဝ်ၼၼ်ႉ။ ငူးလူင်တူဝ်ၼၼ်ႉ ပုင်ႈသၵ်း ၵူၺ်းၵႃႈ ဢမ်ႇတၼ်းၶိုတ်းၶၢင်ႇၶူၵ်ႈ ယွၼ်ႉမၼ်းပၢႆႈလၼ်းၵၼ်း ၸင်ႇသၵ်းၺႃးတီႈလိၼ်ဢဝ်။ ငူးလူင်တူဝ်ၼၼ်ႉၵေႃႈ ႁႅၼ်ၶေႃးမၼ်း ဢၢၼ်းသၵ်းထႅင်ႈ။ တူၺ်းၵမ်းၼႆႉတႄႉ ၶၢင်ႇၶူၵ်ႈလူင်တူဝ်ၼၼ်ႉ ဢမ်ႇဢၢပ်ႈလွတ်ႈ။ ငူးလူင်တူဝ်ၼၼ်ႉၵေႃႈ ပုင်ႈသၵ်းထႅင်ႈၵမ်းၼိုင်ႈ။ ၵမ်းၼႆႉ သမ်ႉၵႂႃႇသၵ်းၺႃးမႆႉ ဢၼ်သွႆႈၸၼ်မႃးႁႄႉဝႆႉၼၼ်ႉ။ သုဝၼ်ႇၼလၢတ်ႈၵေႃႈ ယၵ်ႉတူၺ်းၼႃႈယိင်းသၢဝ် ဢၼ်ၵူဝ်ၼၼ်ႉ မၼ်းႁႃတၢင်းတႃႇတေၸွႆႈယိင်းသၢဝ်ယူႇမိူၼ်ၵၼ်။ ၵူၺ်းၵႃႈ ငူးလူင်တူဝ်ၼၼ်ႉၵေႃႈ သၢႆတႃမၼ်း ဢမ်ႇၽၢတ်ႇၶၢင်ႇၶူၵ်ႈတူဝ်ၼၼ်ႉသေၵမ်း။ မၼ်းဢၢၼ်းသၵ်းၶၢင်ႇၶူၵ်ႈတူဝ်ၼၼ်ႉႁႂ်ႈလႆႈ။ မိူဝ်ႈလႆႈတိုဝ်ႉတၢင်းယဝ်ႉ မၼ်းဝႅၼ်ပုင်ႈသၵ်းထႅင်ႈၵမ်းၼိုင်ႈ။ ၵမ်းၼႆႉၵေႃႈ ႁူဝ်မၼ်းၽတ်ႉၺႃးမႆႉသွႆႈၸၼ်ထႅင်ႈ။ ငူးလူင်တူဝ်ၼၼ်ႉ ၸင်ႇၸႂ်လမ် မၼ်းဝႅၼ်ပုင်ႈသၵ်းသႂ်ႇတီႈၶႅၼ်သွႆႈၸၼ်တႅၼ်းဢဝ်။ သုဝၼ်ႇၼလၢတ်ႈ လႆႈႁၼ်ယိင်းသၢဝ်လိုမ်းတူဝ် မိူၼ်ႁိူဝ်ႉဢူၼ်ႈဢွၼ်ႇလူင်းၵမ်းလွႆးလွႆး။ မိူဝ်ႈယိင်းသၢဝ်ၸမ်တေဢမ်ႇႁူႉတူဝ်ယဝ်ႉၼၼ်ႉ မိူၼ်မီးၵူၼ်းသေၵေႃႉၵေႃႉ မႃးႁွပ်ႇဢဝ်တူဝ်မၼ်းယိင်းဝႆႉ။ ဝၢႆးၼၼ်ႉမႃး မၼ်းယိင်းၵေႃႈ လိုမ်းတူဝ်ၵႂႃႇသေ မိူဝ်ႈသွႆႈၸၼ်ႁူႉတူဝ်မႃးထႅင်ႈၵမ်းၼိုင်ႈ မၼ်းလႆႈႁၼ်တူဝ်မၼ်းယိင်း ၼွၼ်းယူႇၼိူဝ်ၽႃႈဢၼ်ဢူၼ်ႈဢူၼ်ႈ ၵူႇဢၼ်ၶႅမ်ႉၶႅမ်ႉ။ ၶႅၼ်မၼ်းယိင်းၵေႃႈ တိုၵ်ႉၸဵပ်းဝႆႉယူႇဢိတ်းဢိတ်း။ သွႆႈၸၼ်ၵေႃႈ တူၵ်းၸႂ် ဢၢင်ႈလုၵ်ႉပၢႆႈ။ ၸဝ်ႈၸၢႆးသုဝၼ်ႇၼလၢတ်ႈ လႆႈမႃးၽႃႇၽိူဝ်းမၼ်းယိင်းဢဝ်ဝႆႉ။ သွႆႈၸၼ်ၵေႃႈ တူၵ်းၸႂ် မိူဝ်ႈမီးၽူႈၸၢႆးႁၢင်ႈလီလီ တူဝ်ယႂ်ႇယႂ်ႇ သႂ်ႇသိူဝ်ႈၶူဝ်းႁၢင်ႈလီၽၢင်ငၢမ်း မႃးၵွတ်ႇမၼ်းယိင်း။ သွႆႈၸၼ်ၵေႃႈ ထွၼ်တူဝ်မၼ်းဢွၵ်ႇမႃး ဢၢင်ႈပၢႆႈ။ ၸဝ်ႈယႃႇၵူဝ်ၶႃႈၼႃ ၼွၼ်းလိုဝ်ႈႁိူဝ်ႉၸဝ်ႈလႄႈ။ ၸဝ်ႈပဵၼ်ၽႂ် ႁဵတ်းႁိုဝ်ၶႃႈမႃးမီးတီႈၼႆႈလႆႈၸိူင်ႉႁိုဝ်။ ၸွင်ႇၸဝ်ႈႁၼ်ၶၢင်ႇၶူၵ်ႈဢၼ်မႃးၸွမ်းၶႃႈၼႄႇ။ ၸွႆႈၶႃႈႁႃမၼ်းဢိတ်းၼိုင်ႈ။ သွႆႈၸၼ်ၵေႃႈ ဝၢႆႇသၢႆႉဝၢႆႇၶႂႃ လွမ်ႁႃၶၢင်ႇၶူၵ်ႈတူဝ်ၼၼ်ႉ မိူၼ်ဢၢပ်ႈမႆႈၸႂ် တွၼ်ႈတႃႇၶၢင်ႇၶူၵ်ႈတူဝ်ၼၼ်ႉတႄႉတႄႉဝႃႈဝႃႈ။ ၸဝ်ႈၸၢႆးသုဝၼ်ႇၼလၢတ်ႈၵေႃႈ ယုမ်ႉဢွၵ်ႇမႃး ယဝ်ႉၵေႃႈ ၼင်ႈလူင်းၵွတ်ႇဢဝ်တူဝ်ယိင်းသၢဝ်ၼၼ်ႉ။ မၼ်းယိင်းၵေႃႈ ယၵ်ႉတူၺ်းသုဝၼ်ႇၼလၢတ်ႈ မိူၼ်ဢမ်ႇဝႆႉဝၢင်းၸႂ်လႆႈ။ ၶႃႈၼႆႉလႄႈ ပဵၼ်ၶၢင်ႇၶူၵ်ႈတူဝ်ၼၼ်ႉ။ သုဝၼ်ႇၼလၢတ်ႈ လၢတ်ႈတီႈယိင်းသၢဝ် ယဝ်ႉၵေႃႈ ၵွတ်ႇမၼ်းယိင်းဝႆႉ မိူၼ်ဢၢပ်ႈႁၵ်ႉယိင်းသၢဝ်တႄႉတႄႉဝႃႈဝႃႈ။ ယိင်းသၢဝ်ၵေႃႈ ၼႃႈလႅင်ဢွၵ်ႇမႃး။ ယူႇယူႇ မီးၽူႈၸၢႆး ဢၼ်ႁၢင်ႈၽၢင်လီငၢမ်း မႃးၵွတ်ႇမၼ်းယိင်းဝႆႉၸိူင်ႉၼႆ တေလၢတ်ႈသင်ပေႃးဢမ်ႇသၢင်ႇထုၵ်ႇ။ တႄႇဝႃႈၸဝ်ႈၸၢႆးၵေႃႈ သင်ဝႃႈဢမ်ႇမီးသွႆႈၸၼ်ယဝ်ႉ မၼ်းၸဝ်ႈၵေႃႈတေလႆႈတၢႆယူႇၼႂ်းၽဝႁၢင်ႈၽၢင်ၶၢင်ႇၶူၵ်ႈၼၼ်ႉ။ ၵူၺ်းၵႃႈ မၼ်းယိင်းၸွႆႈၸဝ်ႈၸၢႆးဝႆႉ မိူဝ်ႈပဵၼ်ၶၢင်ႇၶူၵ်ႈမၢတ်ႇၸဵပ်းလႄႈ ၸွႆႈမၼ်းႁႂ်ႈပူၼ်ႉလွင်ႈၶၢမ်ႇၵိၼ်ၼၼ်ႉလႆႈ။ ၸဝ်ႈၸၢႆးၵေႃႈတိုၵ်ႉႁူႉၵူၺ်း သင်မီးၵူၼ်းယွမ်းဢဝ်ဢသၢၵ်ႈလႅၵ်ႈတွၼ်ႈတႃႇမၼ်းၸဝ်ႈၼႆ မၼ်းၸဝ်ႈၵေႃႈတေပဵၼ်ၵူၼ်းမႃးၶိုၼ်း။ ယိင်းသၢဝ်ၶတ်းၸႂ်လမ်းငူးတူဝ်ၼၼ်ႉပႅတ်ႈ တွၼ်ႈတႃႇတေၸွႆႈၸဝ်ႈၸၢႆး။ ၵူၺ်းၵႃႈ ၺႃးငူးသၵ်းပႅတ်ႈဢွၼ်တၢင်း။ ၵၢမ်ႇလီဢၼ်သုဝၼ်ႇၼရၢတ်ႈ လႅၵ်ႈလၢႆႈပဵၼ်ၵူၼ်းတၼ်းၶိုတ်းၶၢဝ်းယၢမ်းသေ ဢုမ်ႈတူဝ်ယိင်းသၢဝ်ၶဝ်ႈမႃးၼႂ်းမိူင်း ပၼ်မေႃယႃလူင်ၶဝ် ယႃၵွင်ႉငူးၼၼ်ႉတၼ်းၶိုတ်း။ ဝၢႆးယိင်းသၢဝ်ႁၢႆၶႅၼ်းလီယဝ်ႉ ၵေႃႉပဵၼ်ၸဝ်ႈပေႃႈသုဝၼ်ႇၼရၢတ်ႈ ဢၼ်မီးၸိုဝ်ႈဝႃႈ လႃႇထႃႉၼၼ်ႉ ၸင်ႇႁၢင်ႈႁႅၼ်းပၢင်ၶႅၵ်ႇၵူပ်ႉၵူႈပၼ် လုၵ်ႈၸၢႆးလူင်မၼ်းၸဝ်ႈ လႄႈ ဢၢပ်ႈႁၢင်ႈႁေႃပၼ် ၸဝ်ႈၸၢႆးသုဝၼ်ႇၼရၢတ်ႈ။ ၵေႃႉလုၵ်ႈၸၢႆးလူင် ဢုပ်ႉပိူင်ႇဝၢၼ်ႈမိူင်းတႅၼ်းမၼ်းၸဝ်ႈသေ ယိင်းသွႆႈၸၼ်ၵေႃႈ လႆႈပဵၼ်ၸဝ်ႈၼၢင်းမႁေႇသီႇလူင်။ ၵေႃႉဢၼ်ပဵၼ်ၼွင်ႉၸၢႆးၸဝ်ႈၸၢႆးသုဝၼ်ႇၼသူတ်ႉၵေႃႈ ဝၢႆးသေၼၼ်ႉမႃး ဢမ်ႇပေႃးႁိုင်သင် မၼ်းၸင်ႇဢွၵ်ႇႁဵတ်းပဵၼ်လႃႉႁၢၼ်း ၵျၢင်ႉၵမ်ယူႇၼႂ်းၵျွင်းပႃႇထိူၼ်ႇတီႈၼိုင်ႈသေ ၶၢဝ်းယၢမ်းၵေႃႈပူၼ်ႉၵႂႃႇပႆႇပေႃးႁိုင်သင် သုဝၼ်ႇၼရၢတ်ႈၵေႃႈ ၸင်ႇလႆႈငိၼ်းၶၢဝ်ႇမိူင်းပထုမ်မၢတ်ႈ လွင်ႈၸဝ်ႈယိင်းသွႆႈသႅင်လႄႈ တင်းမႄႈမေႃၽီၸႂ်ၵူတ်းၼၼ်ႉ ႁဵတ်းႁၢႆႉမေးၼၢင်းၸဝ်ႈၸၢႆးမိူင်းၸၼ်ႇတသဵတ်ႇ။ မိူဝ်ႈၸဝ်ႈၸၢႆးမိူင်းၼၼ်ႉႁူႉ ၸင်ႇသင်ႇၶႃႈတၢႆပႅတ်ႈတင်းသွင်ၵေႃႉ။ ၸဝ်ႈၸၢႆးသုဝၼ်ႇၼရၢတ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ် လိူဝ်သေၸႅၵ်ႇၵုသူဝ်ႇပၼ်မၼ်းယိင်း။ တႄႇဢဝ်ၼၼ်ႉမႃး ၸဝ်ႈၸၢႆးသုဝၼ်ႇၼရၢတ်ႈလႄႈ တင်းၸဝ်ႈယိင်းသွႆႈၸၼ်ၵေႃႈ ဢုပ်ႉပိူင်ႇဝၢၼ်ႈမိူင်းသုဝၼ်ႇၼၵႂႃႇၸွမ်းၵၼ် မူၼ်ႈမူၼ်ႈသိူဝ်းသိူဝ်း မီးလုၵ်ႈတဵမ်ဝၢၼ်ႈ လၢၼ်တဵမ်မိူင်းၵႂႃႇယူႇယဝ်ႉ။